ၵူၼ်းၸိူဝ်းမီးတူဝ်ထူပ်းလွင်ႈၵၢၼ်မိူင်းၼႂ်းမိူင်းမၢၼ်ႈ ဢုပ်ႇဢူဝ်းလွင်ႈလႅၵ်ႈလၢႆႈၵၢၼ်မိူင်းလႄႈ လၢတ်ႈၼႄလွင်ႈတူဝ်ထူပ်း လွင်ႈဢၼ်ၸိူဝ်းၶဝ်လႆႈမိူဝ်းဢႅဝ်ႇလႄႇမိူင်းမၢၼ်ႈ ပူၼ်ႉမႃးဢမ်ႇႁိုင်ၼႆႉ။ မိူဝ်ႈဝၼ်းထီႉ 8 လိူၼ်မၢတ်ႉၶျ် 2012 ၼၼ်ႉ ၸုမ်းႁွင်ႈလူလိၵ်ႈဢူၺ်းၵေႃႉလီလႄႈ RCSD ၸၼ်ႉၸွမ်ၵဵင်းမႆႇ လႆႈၸတ်းပၢင်ဢုပ်ႇဢူဝ်း လွင်ႈလႅၵ်ႈလၢႆႈၵၢၼ်မိူင်းၼႂ်းမိူင်းမၢၼ်ႈ လႆႈၽိတ်ႈမွၵ်ႇထိုင်ၽူႈလူင်ႉလႅၼ်ႇ ဢၼ်တူင်ႉၼိုင်တွၼ်ႈတႃႇလႅၵ်ႈလၢႆႈၵၢၼ်မိူင်းၼႂ်းမိူင်းမၢၼ်ႈမႃး ၶၢဝ်းတၢင်းႁိုင် ထတ်းသၢင်သပ်းလႅင်းပၼ်ၽူႈမႃးၶဝ်ႈႁူမ်ႈ ပိုတ်ႇပၼ်တိုဝ်ႉတၢင်းႁႂ်ႈၽူႈၶဝ်ႈႁူမ်ႈတွင်ႈထၢမ်ပႃး။ ၼႂ်းပၢင်ဢုပ်ႇဢူဝ်းပွၵ်ႈၵမ်းၼႆႉ တွၵ်ႇတႃႇတဵင်းသေႃႇ မႃးတႅၵ်ႈၼႄလွင်ႈၵၢၼ်ၵႃႉၶၢႆလႄႈၵၢၼ်မိူင်းၼႂ်းမိူင်းမၢၼ်ႈ လၢတ်ႈတႄႇဢဝ်ၸဵမ်မိူဝ်ႈမိူင်းမၢၼ်ႈလႆႈလွတ်ႈလႅဝ်းၵွၼ်းၶေႃတႂ်ႈဢင်းၵိတ်ႉမႃး တေႃႇထိုင်ၼေႇဝိၼ်းသိမ်းဢႃႇၼႃႇ ၵူၼ်းမိူင်းလႆႈထူပ်းတၢင်းယၢပ်ႇၽိုတ်ႇမႃးၸိူင်ႉႁိုဝ်ၸိူဝ်းၼႆႉ။ မီးပႃးငဝ်းတူင်ႉ ယိုၼ်ႈပၼ်လွင်ႈထုၵ်ႇမႅၼ်ႈလႄႈလွင်ႈလွတ်ႈလႅဝ်းတွၼ်ႈတႃႇၼၢင်းယိင်း ၼႄပၼ်ၽူႈၶဝ်ႈႁူမ်ႈၶဝ်ပႃး။ ၽူႈတူင်ႉၼိုင်လွင်ႈတီႇမူဝ်ႇၶရေႇသီႇ ၶိၼ်ဢွင်ႇမႃႇၵေႃႈ မႃးလၢတ်ႈၼႂ်းႁူဝ်ၶေႃႈ ပၵ်းတႃတူၺ်းလွင်ႈလႅၵ်ႈလၢႆႈၵၢၼ်မိူင်းၼႂ်းမိူင်းမၢၼ်ႈ။ မၼ်းၼၢင်းလၢတ်ႈဝႃႈ ပေႃးမႃးတူၺ်းလွင်ႈၶဝ်ပွႆႇၵူၼ်းတူၵ်းၶွၵ်ႈၵၢၼ်မိူင်းၸိူဝ်းၼၼ်ႉၵေႃႈ မိူၼ်တေလႅၵ်ႈလၢႆႈတႄႉယူႇ ၵူၺ်းၵႃႈဢၼ်တိုၵ်ႉၵိုတ်းဝႆႉယူႇၼႂ်းၶွၵ်ႈၵေႃႈ ၵိုတ်းထႅင်ႈဢၼ်ပၢၵ်ႇမၼ်းၼႆ။ လိူဝ်သေၼၼ်ႉယဝ်ႉ သင်ဝႃႈမိူင်းမၢၼ်ႈလႅၵ်ႈလၢႆႈမႃးတႄႉၼႆၸိုင် မိူင်းထႆးတေသၢင်ႈၼမ်ႉမျၢတ်ႈၼမ်ႉတွၼ်းသင်လႄႈ လူႉသုမ်းသင် လူင်ပွင်ၸိုင်ႈထႆးထုၵ်ႇလီႁဵတ်းသင် တႃႇၸွႆႈထႅမ်ႁႂ်ႈမိူင်းမၢၼ်ႈလႅၵ်ႈလၢႆႈတႄႉတႄႉ။ รัฐบาลไทยควรจะทำสองสามอย่างต่อไปนี้นะครับ อย่างแรกก็คือว่าช่วยติดตาม ၵဵဝ်ႇလူၺ်ႈလွင်ႈၼႆႉ ဢႃႇၸၢၼ်ႇသုၽလၵ်ႉလၢတ်ႈဝႃႈ လူင်ပွင်ၸိုင်ႈထႆးထုၵ်ႇလီထွမ်ႇၶၢဝ်ႇၵၢၼ်မိူင်းၼႂ်းမိူင်းမၢၼ်ႈၼမ်လိူဝ်ၼႆႉ လွင်ႈဢုပ်ႇဢူဝ်းၵၢၼ်မိူင်းမိူင်းမၢၼ်ႈၼၼ်ႉ ၸွင်ႇပႃးထိုင်ၶၵ်ႉတွၼ်ႈဢၼ်ထုၵ်ႇလီပဵၼ်။ ၶေႃႈသွင်ၼႆႉ လမ်ႇလွင်ႈတႄႉတႄႉ ၵွပ်ႈပိူဝ်ႈဝႃႈ မိူင်းထႆးလႆႈၵပ်းၵၢႆႇလွင်ႈၼႆႉမႃးၶၢဝ်းႁိုင်။ လွင်ႈၵိုတ်းသိုၵ်းမိူင်းမၢၼ်ႈလႄႈ တင်းၸုမ်းသိုၵ်းလၢႆလၢႆၸၢဝ်းၶိူဝ်းၸွမ်းလႅၼ်လိၼ် မိူင်းထႆးထုၵ်ႇလီလႆႈပဵၼ်သၢၵ်ႈသေႇဝႃႈ ၸွင်ႇမီးလွင်ႈၵတ်းယဵၼ်တႄႉ။ ငမ်းယဵၼ်ဢၼ်ဝႃႈၼၼ်ႉ ဢမ်ႇၸႂ်ႈၵိုတ်းသိုၵ်းၵိုတ်းယိုဝ်းၵၼ်မဵဝ်းလဵဝ်။ ၸၢဝ်းၶိူဝ်းၵူႈဢၼ်ယူႇၸွမ်းလႅၼ်လိၼ် ၸွင်ႇလႆႈႁပ်ႉၽွၼ်းလီသင် ၸွင်ႇမီးတိုဝ်ႉတၢင်းတႃႇတေႁဵတ်းၵၢၼ်ႁႃလဵင်ႉတွင်ႉလႆႈ ဝူၼ်ႉဝႃႈ လူင်ပွင်ၸိုင်ႈထႆးထုၵ်ႇလီထတ်းသၢင်ပၼ်ပႃး။ ယွၼ်ႉပိူဝ်ႈဝႃႈ ႁဝ်းလႆႈတူၺ်းထိုင်ၵူၼ်းပၢႆႈၽေးၵမ်ႈၼမ်ၸိူဝ်းၼႆႉ လႆႈၶဝ်ႈမႃးၼႂ်းမိူင်းထႆး သင်ၸိူဝ်ႉဝႃႈ လႆႈမီးလွင်ႈၵတ်းယဵၼ်ၼႂ်းမိူင်းမၢၼ်ႈတႄႉၼႆ မိူင်းထႆးၵေႃႈတေဢမ်ႇလႆႈယၢပ်ႇၽိုတ်ႇတူၺ်းထိုင်ၵူၼ်းပၢႆႈၽေးယဝ်ႉ။ ၼႆႉၵေႃႈပဵၼ်ၽွၼ်းလီတႃႇမိူင်းထႆး။ မိူင်းထႆးၵေႃႈတေလႆႈတူၺ်းထိုင်ၸွမ်းလႅၼ်လိၼ်ငၢႆႈၶိုၼ်ႈ။ လူင်ပွင်ၸိုင်ႈထႆးၵေႃႈထုၵ်ႇလီၼႅတ်ႈႁဵတ်းလွင်ႈၸိူဝ်းၼႆႉ ယႃႇပေဝူၼ်ႉထိုင်လွင်ႈဢၼ်တေသူင်ႇၵူၼ်းပၢႆႈၽေးပွၵ်ႈၶိုၼ်းလွင်ႈလဵဝ်။ သင်ဝႃႈသူင်ႇပွၵ်ႈၼႆ ႁဝ်းၵေႃႈလူဝ်ႇလႆႈမၼ်ႈၸႂ်ဝႃႈ ၶဝ်တေမီးၵၢၼ်ႁဵတ်းႁႃလဵင်ႉတွင်ႉလႆႈ လွတ်ႈၽေးလႄႈ ၶိုၼ်ႈသၢင်ႈၶိုၼ်ႈသုင်မႃး။ ထုၵ်ႇလီၸွႆႈမိူင်းမၢၼ်ႈမူၼ်ႉမႄး ႁႂ်ႈလွင်ႈၵၢၼ်ငၢၼ်းၼႂ်းမိူင်းမၢၼ်ႈလီၶိုၼ်ႈ။ သင်ၸိူဝ်ႉဝႃႈ ၵၢၼ်ငၢၼ်းၼႂ်းမိူင်းမၢၼ်ႈလီၼႆ ၵူၼ်းၵမ်ႈၼမ်ၵေႃႈတေဢမ်ႇမႃးႁႃႁဵတ်းၵၢၼ်ၼႂ်းမိူင်းထႆး။ လွင်ႈၼႆႉလမ်ႇလွင်ႈတႄႉတႄႉ။ လူင်ပွင်ၸိုင်ႈထႆးထုၵ်ႇလီၵမ်ႉထႅမ်ၵူၼ်းလူင်းတိုၼ်းၼႂ်းမိူင်းထႆး ၵႂႃႇလူင်းတိုၼ်းၼႂ်းမိူင်းမၢၼ်ႈ ပွင်သၢင်ႈတိုဝ်ႉတၢင်းလၢႆလၢႆမဵဝ်းပၼ်ၵူၼ်းမိူင်းမၢၼ်ႈ။ မိူင်းထႆးၵေႃႈဢမ်ႇထုၵ်ႇလီၼင်ႈတူၺ်းလၢႆလၢႆ ဝူၼ်ႉဝႃႈလူင်ပွင်ၸိုင်ႈထႆးထုၵ်ႇလီၼႅတ်ႈၶပ်းၶိုင်ၵမ်ႉထႅမ် ႁဵတ်းသၢင်ႈလွင်ႈၸိူဝ်းၼႆႉၵႂႃႇ။ ให้เกิดขึ้นในประเทศพม่านะ ผมคิดว่านี่เป็นสิ่งที่รัฐบาลไทยจะต้องเร่งส่งเสริมและทำดี ไม่สามารถที่จะนั่งอยู่เฉยๆได้ครับ ၵူႈမိူင်းၼႂ်းလုမ်ႈၾႃႉ ယုမ်ႇယမ်ဝႃႈ မိူင်းမၢၼ်ႈလႅၵ်ႈလၢႆႈတႄႉယဝ်ႉၼႆသေတႃႉ ၵူၺ်းၵႃႈ ၽူႈလူင်ႉလႅၼ်ႇၸိူဝ်းၶဝ်ႈႁူမ်ႈၵူႈၵေႃႉ ဢၼ်မႃးမွၵ်ႇလၢတ်ႈၶေႃႈၵႂၢမ်းၶဝ်တႄႉ လၢတ်ႈဝႃႈ လူင်ပွင်ၸိုင်ႈတဵင်းၸဵင်ႇ ယင်းဢမ်ႇပႆႇႁဵတ်းၸွမ်းၽေႃႇလသီႇၶဝ် မိူၼ်ၼင်ႇယိူင်းဢၢၼ်း တေႁဵတ်းႁႂ်ႈၸိုင်ႈမိူင်းၵတ်းယဵၼ်ၼၼ်ႉ ၶဝ်တူၵ်းလူင်းၸွမ်းၸုမ်းၸၢဝ်းၶိူဝ်းယဝ်ႉသေတႃႉ ၵူၺ်းၵႃႈ တိုၵ်ႉပဵၼ်ပၢင်တိုၵ်းၵၼ်ယူႇတိၵ်းတိၵ်း။